ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ၊ ႁူႉၸွမ်း ႁူႉၸွမ်း တီႈလူမ်းၶဝ်ႈလူမ်းဢွၵ်ႇၽႂ်မၼ်း။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင်၊ လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင်၊ ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ ၵႂႃႇမၢတ်ႈမၢႆတွင်းၸွမ်း တီႈတွင်ႉၼေႃႈ ၼၼ်ႉၵေႃႈလႆႈယဝ်ႉ။ ႁဝ်းမၢတ်ႈမၢႆတွင်းၸွမ်း တီႈလူမ်းၶဝ်ႈလူမ်းဢွၵ်ႇၼႆလႄႈသင်၊ ၵႂႃႇမၢတ်ႈမၢႆတွင်းၸွမ်း တီႈတွင်ႉၼေႃႈ ၼၼ်ႉလႄႈသင်၊ ပွတ်းဢွၼ်တွၼ်ႈၼႆႉ ႁဝ်းတိုၵ်ႉၽွင်းၶႃႈ ၸႂ်ၼေႃႈ ၼိမ်ၼၼ်ႉၵူၺ်း။ ပေႃးဝႃႈ ၸႂ်ႁဝ်းၼိမ်မႃး ၵႅပ်ႉၵမ်းဢွၼ်ႇၵူၺ်းၼႆၵေႃႈ ဢဝ်ၸႂ်ႁဝ်းၼႆႉ ၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်၊ ပၢႆတိၼ်တေႃႇၸိၵ်းႁူဝ်။ တီႈလႂ်မၼ်းၵႆႉၵႆႉပေႃႇသေပိူၼ်ႈ ၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ ဢဝ်သတိၺၢၼ်ႇပိၺ်ႇၺႃႇၵႂႃႇယူႇသဝ်းတီႈၼၼ်ႈၼႃႇ တူၺ်းၸွမ်း ယၵ်ႉၸွမ်း ဢၼ်ၸဝ်ႈၼႄယူႇ ယၢမ်းမိူဝ်ႈလဵဝ်ၼႆႉ သမ်ႉၶိုၼ်း ဢဝ်မိုဝ်းႁဝ်းၵႂႃႇယဵပ်ႇတီႈသဵၼ်ႈလိူတ်ႈ ၶျိပ်ႉပၸွၼ်ႇၶွင်ႁဝ်းၼၼ်ႉၼႆလႄႈ မၼ်းတွတ်ႇတြိုၵ်း တြိုၵ်း တြိုၵ်း ယူႇသဝ်းၸွမ်းမၼ်း။ ဢမ်ႇတၢပ်ႈလူဝ်ႇဝႃႈသင်မၼ်း ၵေႃႈႁူႉၸွမ်းမၼ်းလုၵ်ႉလဵဝ်ၵူၺ်း။ တြိုၵ်း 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 ပေႃးၺၢၼ်ႇႁဝ်းၵႂႃႇယၵ်ႉတူၺ်းတီႈၼၼ်ႈ တီႈႁိမ်းငဝ်ႈတြႃးႁဝ်း တီႈသဵၼ်ႈလိူတ်ႈ ၶျိပ်ႉပၸွၼ်ႇၶွင်ႁဝ်းၼႆႉ ဢၼ်ၽၵ်းတူလူင်မၼ်းၼၼ်ႉ ၼိူဝ်ႉလိူတ်ႈမၼ်းတွတ်ႇတဵၼ်ႈၼႃႇ ယၵ်ႉတူၺ်း တီႈၼၼ်ႈႁႂ်ႈလႄႈ ၵမ်းၼႆႉ မၼ်းတေသၢၼ်ၶဝ်ႈၵႂႃႇတၢင်းၼႂ်းတိၵ်းတိၵ်းၵမ်းၼၼ်ႉ ၺၢၼ်ႇပိၺ်ႇၺႃႇမၼ်းတေပေႃႇမႃးတိၵ်းတိၵ်းဢႃႈ။ ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁူပ်ႉလႆႈတြႃး။ ႁႃတြႃးၼႆႉ ႁႃတြႃး ႁႃဢၼ်လႂ် ဢၼ်ႁဝ်းမႃးႁႃၼႆႉ ႁႂ်ႈပေႃးႁူႉၸၵ်း လွင်ႈမၼ်းပဵၼ် မၼ်းမီးမၼ်းမႅၼ်ႈသိုဝ်ႈၸႂ်ႈ။ ႁႃဢၼ်လႂ် ႁႃလွင်ႈသုၶၵတ်းယဵၼ်သိူဝ်းသႃႇတီႈၸႂ်။ မၢင်ၵေႃႉၼၼ်ႉ မီးၼမ် မီးငိုၼ်းမီးၶမ်းၼမ် ၼွၵ်ႈဢုတ်ႉၸႃႇပိတ်ႉသီႇ ငိုၼ်းၶမ်းမီးၼမ် ၵူၺ်းၼႃႇ ၸႂ်ဢမ်ႇၵတ်းယဵၼ်ၼႃႇ မၢင်ၵေႃႉၼႆႉ မၼ်းမိူၼ်ၼင်ႇၶၢတ်ႇယူႇသေမဵဝ်းမဵဝ်းၼႃႇ။ မၢင်ၵေႃႉၼႆႉ ဝူၼ်ႉဝႃႈ မိူဝ်ႈၽွင်းဢွၼ်ႇဢွၼ်ႇၼၼ်ႉ ၶႃႈတေၶဝ်ႈႁူင်းႁဵၼ်း ပေႃးၵေႃႈလႆႈၶဝ်ႈႁူင်းႁဵၼ်းၼႆၵမ်းၼႆႉ လႆႈႁူင်းႁဵၼ်းလီလီ ၸႂ်တေၵတ်းယဵၼ်သိူဝ်းသႃႇ ၶႃႈလႆႈသုၶၵတ်းယဵၼ်တီႈၸႂ်။ ဝူၼ်ႉဝႃႈ ပေႃးလႆႈၶဝ်ႈႁူင်းႁဵၼ်းလီလီ တေပျေႃႇမူၼ်ႈသိူဝ်း ၵေႃႈၶႃႈလႆႈၶဝ်ႈႁူင်းႁဵၼ်းပႆလႄႈ ယူႇမႃး ယူႇမႃး သမ်ႉၶႂ်ႈဢွင်ႇလိၵ်ႈ ႁႂ်ႈလႆႈၶၼႅၼ်း 1 2 3 ယူႇၼၼ်ႉ တေၵတ်းယဵၼ်သိူဝ်းသႃႇ ၵေႃႈၶတ်းၸႂ်သမ်ႉလႆႈမႃး လႆႈမႃးယဝ်ႉၼႆၵမ်းၼႆႉ ႁဵၼ်းၵႂႃႇတေႃႇ ပေႃးလႆႈပွႆးတီႇၵရီႇ လႆႈပရိၺ်ႇၺႃႇမႃး သမ်ႉၶႂ်ႈလႆႈၵၢၼ်သင်ယႂ်ႇ ၵၢၼ်လူင် ၵၢၼ်သုင်သုင် ပေႃးလႆႈမႃး တေၵတ်းယဵၼ်သိူဝ်းသႃႇ လႆႈမႃးၵမ်းၼႆႉသမ်ႉ ၵေႃႈယင်းတုၵ်ႉၶၸႂ်ယူႇၼႆႉ မိူၼ်ၼင်ႇၶၢတ်ႇယူႇသေမဵဝ်းမဵဝ်း ၼႂ်းၸႂ်ၼႆႉ။ ၵဝ်ၶႂ်ႈလႆႈ ဢၼ်ၼၼ်ႉၵေႃႈလႆႈ ဢၼ်ၼႆႉၵေႃႈလႆႈ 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 ၵူၺ်းၼႃႇ မၼ်းယင်းၶၢတ်ႇယူႇသေမဵဝ်းမဵဝ်းၼႃႇ။ ၶၢတ်ႇဢီႈသင်ၼႆ ၶၢတ်ႇဢီႈသင်ၼႆ ဢၼ်ဝႃႈၼၼ်ႉ မၼ်းၶၢတ်ႇတြႃး ၶၢတ်ႇတြႃး။ ၸင်ႇပေႃးဝႃႈ ယတၼႃႇ ဢၼ်ဝႃႈၼၼ်ႉ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ။ ယတၼႃႇၼၼ်ႉ ပဵၼ်မဵဝ်းမီးၵႃႈၶၼ်ၼႃႇ။ ၽြႃးယတၼႃႇၼႆႉ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးမႃးၼႆႉ ပဵၼ်သြႃႇၽီသၢင်သတ်းၵူၼ်း ၵႂႃႇပဵၼ်ယတၼႃႇ မိူင်းၵူၼ်း မိူင်းၽီ မိူင်းသၢင်ႇၸိူဝ်းၼႆႉ ဢၼ်မျၢတ်ႈတွၼ်းလိူဝ်သေ ၽြႃး တြႃး သင်ႇၶႃႇ ယတၼႃႇ သၢမ်ၸဝ်ႈၼႆႉ ဢမ်ႇမီးယဝ်ႉ။ ၼႆႉတီႈၼႆႈ တြႃးယတၼႃႇတီႈၼိုင်ႈ။ ၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈသင်ႇသွၼ်မႃးၸိူဝ်းၼၼ်ႉ ပေႃးမႃးၶဝ်ႈထိုင်တီႈၼႂ်းဢူၵ်းၼႂ်းၸႂ်ႁဝ်းၽွင်ႈၼႆ ၸႂ်ၵတ်းယဵၼ်ႁဝ်းမီးၼႆႉၼႃႇ ပေႃးႁဝ်းမီးထမ်ႇမယတၼႃႇ ႁၼ်ပဵၼ်လူး ၼႂ်းဢူၵ်းၼႂ်းၸႂ် ႁပ်ႉယွမ်းႁပ်ႉၶၢမ်ႇလႆႈလီလီ ယူႇသဝ်းၸွမ်းမၼ်းၼႆလူး။ ႁဝ်းဢမ်ႇၸႂ်ႈၵူၼ်းၽၢၼ်ၵူၺ်း ၵမ်းၼႆႉ ပဵၼ်ၵူၼ်းမၢၵ်ႈမီးလီပဵၼ်ၼႃႇ။ တြႃးယတၼႃႇ သင်ႇၶႃႇယတၼႃႇၼႆႉ ၸဝ်ႈသင်ႇၶႃႇၶဝ်ၸဝ်ႈ ၸိူဝ်းမၼ်းၸႅင်ႈၵမ်ၵၢၼ်လီလီငၢမ်းငၢမ်းၼႆႉ ၶဝ်ႈသူႇၸူးၼိပ်ႉပၢၼ်ႇၵႂႃႇၼၼ်ႉ ၵုင်ႇၵုၼ်းမုၼ်ငဝ်းၶွင်ၶဝ်ၵေႃႈ ယင်းမီးဝႆႉယူႇ။ ဢဝ်မႃးၽိုၵ်းႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈၼႆႉ ၽိုၵ်းသင် ၽိုၵ်းသတိပထၢၼ်ၼႆႉ သတိပထႃႇၼၼႆႉ ဢၼ်ဢဝ်မႃးၽႄႈတိူၼ်းသတိၶွင်ႁဝ်း ႁူႉၸၵ်းတီႈထႃႇၼ လွင်ႈမၼ်းပဵၼ် မၼ်းမီးယူႇ တီႈၼႂ်းတူဝ်ၼႂ်းၸႂ်မၼ်းမီးသင် လၢတ်ႈငၢႆႈငၢႆႈ ဢၼ်ဢဝ်ၽႄႈတိူၼ်းသတိပထၢၼ်ၼႆႉ ႁဝ်းႁူႉၸွမ်းတီႈတူဝ် ႁဝ်းႁူႉၸွမ်းတီႈၸႂ် ႁူႉၸွမ်းတူဝ် ႁူႉၸွမ်းၸႂ် ပဵၼ်ဢၼ်လႂ် လွင်ႈမၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈၼၼ်ႉၼႃႇ လွင်ႈမၼ်းပဵၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢၼ်မၼ်းၽုတ်းပေႃႇမႃးယူႇတေႃႇၼႃႈတေႃႇတႃၶွင်ႁဝ်းၼႆႉၼႆႉ ဢဝ်ၸႂ်ၶွင်ႁဝ်း ၺၢၼ်ႇၶွင်ႁဝ်း ၵေႃႈႁူႉၸွမ်း ဝႆႉဝၢင်းၸႂ်ပဵၼ်ၵၢင်ၼႃႇ။ ပေႃးႁူႉၸွမ်းလွင်ႈမၼ်း ၽုတ်းပေႃႇပဵၼ်မႃး လူႉၵႂႃႇ ၺၢၼ်ႇၵေႃႈႁူႉၸွမ်းမၼ်း ဢၼ်ၼႆႉပဵၼ်တြႃးယတၼႃႇ။ ၽႃႇသႃႇထႆးဝႃႈ မေႃးရတူၵ်ႇ လွင်ႈဢုတ်ႉၸႃႇပိတ်ႉၸီးၶူဝ်းၶွင် ဢၼ်မၼ်းၼမ်ၶႃႈ ဢၼ်မီးၵႃႈၶၼ် တီႈၼႂ်းၶူဝ်းမွၼ်ႇ ဢၼ်မၼ်းမီးၵႃႈမီးၶၼ် ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ပဵၼ်သင် ပဵၼ်ပေႃးထိပၵ်ႉၶိယ 37 ၼႆႉၼႆႉ ပေႃးထိပၵ်ႉၶိယ 37 ပိူင်။ မိူၼ်ၸိူင်ႉၼင်ႇ ႁဝ်းယၢမ်းမိူဝ်ႈလဵဝ်ၼႆႉ ႁဝ်းမႃးၽိုၵ်းႁဵတ်းၵၢၼ်တြႃးဝိပသ်သၼႃႇ မိူၼ်ၸိူင်ႉၼင်ႇ ႁဝ်းမႃးၶုတ်းဢဝ် ယတၼႃႇ ၶိူင်ႈၶူဝ်းမွၼ်ႇဢၼ်လမ်ႉၶႃႈ ၼင်ႇႁိုဝ်သမ်ႉပေႃးတေထိုင်တီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇၼေႃႈ။ ႁဝ်းမႃးၶုတ်းဢဝ်တိၵ်းတိၵ်းၼႆႉ မိူၼ်ၼင်ႇ ႁဝ်းတူၺ်းႁၼ်ၶၼ်ႇထႃႇပဵၼ်ယူႇၵမ်းၼိုင်ႈ မိူၼ်ႁဝ်းၶုတ်းဢဝ်ၶူဝ်းၶွင်ယတၼႃႇ ဢၼ်ၵႃႈၶၼ်ယႂ်ႇၼၼ်ႉၵမ်းၼိုင်ႈ။ ၼႂ်းၵႃႈ ပေႃးထိပၵ်ႉၶိယ 37 ပိူင်ၼၼ်ႉ သတိပထၢၼ်ႇသီႇပိူင်ဝႃႈ သမပထၢၼ်ႇသီႇပိူင်ဝႃႈ ဢိတ်ႉထိပၢတ်ႇသီႇပိူင်ဝႃႈ ဢိၼ်ႇတြေႇႁႃႈပိူင်ဝႃႈ ပလႁႃႈပိူင်ဝႃႈ ပေႃးၸင်ႇၵတြႃးၸဵတ်းပိူင်ဝႃႈ ဢရိယမၵ်ႉ မၵ်ႉၵင်ႇတြႃးပႅတ်ႇပိူင်ဝႃႈ ႁူမ်ႈလေႃးၵၼ်ပဵၼ် 37 ပိူင်။ ၼႂ်းၵႃႈ 37 ပိူင်ၼႆႉၼႃႇ ပဵၼ်ၶိူင်ႈၶူဝ်းမွၼ်ႇ ဢၼ်မီးၵႃႈၶၼ်တႄႉတႄႉ တီႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် လုၵ်ႉတီႈႁေႃႁိူၼ်းယေးသေလႄႈ မႃးပတိပတ်ႉတြႃး ႁႃတြႃး ႁၼ်တြႃး ႁူႉၸၵ်းတြႃး ႁဵတ်းၸွမ်းတြႃး ႁူပ်ႉလႆႈတြႃး မႃးႁႃတြႃး ႁႃသင် ႁႃတြႃး ဢၼ်ပေႃးထိပၵ်ႉၶိယ 37 ပိူင်ၸိူဝ်းၼႆႉ ပေႃးလႆႈၸိူဝ်းၼႆႉ ၸႂ်တင်ႈတႄႇၵတ်းယဵၼ်ၼႃႇ။ ႁဝ်းမီးသတိ ႁူႉၸွမ်းတီႈတူဝ် ႁူႉၸွမ်းတီႈဝေႇတၼႃႇ ႁူႉၸွမ်းတီႈၸႂ် ႁူႉၸွမ်းတီႈသၽေႃးတြႃး လွင်ႈမၼ်းပဵၼ်မၼ်းလူႉ။ တီႈၼႂ်းသတိပထၢၼ်ႇသီႇပိူင်ၼႆႉ ၺၢၼ်ႇၸဝ်ႈၵဝ်ႇ ၸႅင်ႈလႅင်းဢၼ်လႂ်လီၼႆၵေႃႈ ဢဝ်ၼၼ်ႉပဵၼ်လၵ်း။ ၵွင်ႈၼႆႉ ၵွင်ႈမၼ်းမိူၼ်ၵၼ်ၼႆႉ မၼ်းမီးတၼ်ႁႃႇၸရိတ်ႉ လႄႈ တိတ်ႉထိၸရိတ်ႉၼႃႇ ပိူင်ၵၼ်ၼႃႇ။ ၸဝ်ႈၵဝ်ႇၸႅင်ႈလႅင်းဢၼ်လႂ်လီ ၸွမ်းၼင်ႇတူၼ်တူဝ်ၸဝ်ႈၵဝ်ႇၸဝ်ႈတႄႉ မိူဝ်ႈတေပွင်ႇၸႂ်တြႃးၼၼ်ႉ တေပွင်ႇၸႂ်တီႈ ၵႃႇယႃႇၼုပတ်ႉသၼႃႇ လၢတ်ႈဢဝ်ႁူဝ်ႁုပ်ႈမၼ်းၼႃႇ ပွင်ႇၸႂ်ထၢတ်ႈလူမ်း တီႈၼႂ်းၽႃႇမိုဝ်းမၼ်း တွတ်ႇတဵၼ်ႈတိုၵ်းတိုၵ်းတိုၵ်း သၼ်ႇယွပ်ႈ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  ႁႂ်ႈမႃးၸိူင်ႉၼၼ်။ လုၵ်ႉတီႈၼၼ်ႉၼႆႉ လႆႈပွင်ႇၸႂ် ပွင်ႇၸႂ် ပွင်ႇၸႂ်မႃးတိၵ်းတိၵ်း။ မၢင်လွၵ်းလၢႆးၼႆႉၵေႃႈ ၶဝ်သမ်ႉႁႂ်ႈတူၺ်းၸွမ်းဝေႇတၼႃႇပဵၼ်လၵ်း။ ပေႃးတေတူၺ်းၸွမ်းဝေႇတၼႃႇပဵၼ်လၵ်း ဢၼ်ဝႃႈၼၼ်ႉၼႆၵေႃႈ သုၶဝေႇတၼႃႇလႄႈသင် တုၵ်ႉၶဝေႇတၼႃႇလႄႈသင် ပေႃႇမႃးတီႈတူဝ်လႄႈသင် ပေႃႇမႃးတီႈၸႂ်လႄႈသင် ဢၼ်မၼ်း ဝေႇတၼႃႇမၼ်း တေပေႃႇလႆႈတီႈတၢင်းၸႂ်ၼႃႇ သေႃးမၼတ်ႉသဝေႇတၼႃႇ ႁူမ်ၸူမ်း မၢင်ပွၵ်ႈမၢင်ၼႂ်ၼႆႉ ၼႂ်းၸႂ်ၼေႃႈ ႁၼ်သေမဵဝ်းမဵဝ်း ၼႂ်းၸႂ်ႁူမ်ၸူမ်း။ လွင်ႈႁူမ်ၸူမ်းပေႃႇမႃးၼႆႉၵေႃႈ မီးသၽေႃးပဵၼ်ႁႂ်ႈလူႉဝႆႉၵေႃႈ ဢိင်ၵေႃႈ တေႃးမၼတ်ႉသဝေႇတၼႃႇ လွင်ႈၵမ်ႇလမ် လွင်ႈဢၼ်ဢမ်ႇပဵင်းပေႃးၸႂ်။ ႁဝ်းၶႂ်ႈၵႂႃႇ ပိူၼ်ႈဢမ်ႇပၼ်ႁဝ်းၵႂႃႇ၊ ႁဝ်းၶႂ်ႈၵိၼ် ပိူၼ်ႈဢမ်ႇပၼ်ႁဝ်းၵိၼ်၊ ႁဝ်းၶႂ်ႈႁဵတ်း ပိူၼ်ႈဢမ်ႇပၼ်ႁဝ်းႁဵတ်း။ တၢင်းၼႂ်းၸႂ်ႁဝ်း မၼ်းဢမ်ႇပဵင်းပေႃးၸႂ်ၼၼ်ႉၼႃႇ။ ၵႂၢမ်းလၢတ်ႈဢၼ်ပွင်ႇၸႂ်ငၢႆႈငၢႆႈ လၢတ်ႈၵႂၢမ်းၸႂ်ပိတ်းၸႂ်ပွတ်းၼၼ်ႉၼႃႇ။ ၵႂၢမ်းဝႃႈၸႂ်ပိတ်းၸႂ်ပွတ်းၼၼ်ႉၼႃႇ ပေႃးၸႂ်ပိတ်းၸႂ်ပွတ်းပေႃႇမႃးၼႆႉ ဝေႇတၼႃႇဢၼ်ဢိူမ်ႈၸၢမ်ႇမၼ်းၼၼ်ႉ ပဵၼ်တၢင်းလႂ် ပဵၼ်တေႃးမၼတ်ႉသဝေႇတၼႃႇၼၼ်ႉ ႁူႉၸွမ်းဝႃႈ ဢေႈ ၸႂ်ပိတ်းၸႂ်ပွတ်းလူးၼႆႉ၊ ဢေႈ ၸႂ်ပိတ်းၸႂ်ပွတ်းႁိုဝ် သမ်ႉပေႃးပေႃႇမႃးထႅင်ႈဢႃႈ၊ ဢေႈ ၸႂ်ပိတ်းၸႂ်ပွတ်း သမ်ႉပေႃးပေႃႇမႃးထႅင်ႈဢႃႈ။ ၸႂ်ပိတ်းၸႂ်ပွတ်း ၸႂ်လမ်တေႃးသ ပေႃးဝေႇတၼႃႇဝႃႈမႃး ဢိူမ်ႈၸၢမ်ႇ သမ်ႉပဵၼ်တေႃးမၼတ်ႉသဝေႇတၼႃႇ ပေႃႇတီႈတၢင်းဢူၵ်းၼႂ်းၸႂ်ၶွင်ႁဝ်း။ ႁဝ်းမီးသတိသေလႄႈ ႁူႉၸွမ်း ႁူႉၸွမ်းတီႈတူဝ် ႁူႉၸွမ်းတီႈၸႂ်။ တူဝ်ပဵၼ်ၸိူင်ႉႁိုဝ်ၼႆၵေႃႈ ႁူႉၸွမ်းမၼ်း၊ မၼ်းၼိုင်ယုၵ်းယုၵ်းယၵ်းယၵ်း မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇ မၼ်းတဵၼ်ႈ မၼ်းၸဵပ်း မၼ်းသႅပ်ႇ မၼ်းသၼ်ႇထိုတ်ႉထိုတ်ႉ ၶဝ်ႈၵႂႃႇတၢင်းၼႂ်းၵေႃႈ ႁူႉၸွမ်း။ ၸႂ်ပိတ်းၸႂ်ပွတ်း တၢင်းၼႂ်းပေႃႇမႃးၼႆၵေႃႈ ၵဝ်ႁူႉၸွမ်းတီႈၸႂ်ပိတ်းၸႂ်ပွတ်း။ ၼွင်ႉမၼ်းသၼ်ႇထိုတ်ႉထိုတ်ႉ ပေႃႇမႃးၼႆၵေႃႈ မီးသၽေႃးပဵၼ်တင်းလူႉ။ ၸႂ်ပိတ်းၸႂ်ပွတ်း ပေႃႇမႃးၼႆၵေႃႈ မီးသၽေႃးပဵၼ်တင်းလူႉ။ ပေႃးဝႃႈႁဝ်းႁူႉၸွမ်းတီႈတူဝ် ႁူႉၸွမ်းတီႈၸႂ် လွင်ႈမၼ်းပဵၼ်မၼ်းလူႉ ပေႃးၼႆ ဢၼ်ၼႆႉ ၽွင်းႁဝ်းႁုပ်ႈလႆႈတြႃး ႁုပ်ႈလႆႈတြႃးတိၵ်းတိၵ်း ႁုပ်ႈဢဝ်လႆႈသင် ႁုပ်ႈလႆႈတြႃး ၼိုင်ႈၵႅပ်ႉၼိုင်ႈၵမ်း ၼိုင်ႈၵႅပ်ႉၼိုင်ႈၵမ်း ႁဝ်းႁုပ်ႈဢဝ်လႆႈ ႁုပ်ႈဢဝ်လႆႈ ၼိုင်ႈၵႅပ်ႉၼိုင်ႈၵမ်းၼႃႇ။ ပေႃးႁဝ်းႁုပ်ႈဢဝ်လႆႈ ၼိုင်ႈၵႅပ်ႉၼိုင်ႈၵမ်း ၼွင်ႉငိမ်းယဵၼ် ၼွင်ႉငိမ်းယဵၼ်မၼ်းပေႃႇမႃး ပဵၼ်ႁႂ်ႈလူႉႁႂ်ႈၺၢၼ်ႇၵေႃႈ ႁူႉၸွမ်းမၼ်းၼႆႉ ပေႃးလွင်ႈငိမ်းယဵၼ်တီႈႁဝ်းၼႆႉ ႁဝ်းႁုပ်ႈဢဝ်လႆႈၼမ်မႃး ၼမ်မႃးတိၵ်းတိၵ်းၼႆႉ ထၢတ်ႈငိမ်းယဵၼ်မီးတီႈႁဝ်းၼမ်မႃး ပေႃးဝႃႈၵေႃႈ ၵူၼ်းတႄႇၵေႃႉၵွၼ်ႇ ပေႃးၶဝ်ၶဝ်ႈၵႂ်ႈႁဝ်းမႃး ၶဝ်ယင်းလၢတ်ႈသင်တေႃႇႁဝ်းၼႃႇ၊ ၶဝ်ၵေႃႈဢမ်ႇမႃးလၢတ်ႈတေႃႇႁဝ်း ၵေႃႈဢမ်ႇလႆႈလၢတ်ႈတေႃႇၶဝ်။ ၵူၺ်းၼႃႇ ထၢတ်ႈငိမ်းယဵၼ်ဢၼ်မီးတီႈႁဝ်းၼႆႉ မၼ်းၽႄႇဢွၵ်ႇပႅတ်ႈၵႂႃႇႁႄလႄႈ ၶဝ်ၵေႃႈလႆႈႁူႉၸၵ်းၵၼ် ငိမ်းယဵၼ် ငိမ်းယဵၼ်ၸွမ်းဢႃႈ။ ၼႂ်းၸႂ်ၶဝ်ၵေႃႈတေႁူႉဝႃႈ ဢေႃႈ ပေႃးဝႃႈၶႃႈႁဝ်းလႆႈမႃးယူႇၸမ် ၵူၼ်းၵေႃႉၼႆႉၵေႃႉၼႆႉဢႃႈ ၸႂ်ငိမ်းယဵၼ်ၼႃႇ ဢၼ်ဝႃႈၼၼ်ႉ ၵူၼ်းၵေႃႉၼၼ်ႉ ၶဝ်မီးထၢတ်ႈငိမ်းယဵၼ် တီႈၼႂ်းဢူၵ်းၼႂ်းၸႂ်ၶဝ်။ ႁဝ်းမႃးႁဵတ်းၵၢၼ်တြႃး ဢၼ်ဝႃႈၼၼ်ႉ ႁဝ်းမႃးၽိုၵ်း ႁဝ်းမီးထၢတ်ႈငိမ်းယဵၼ် တီႈၼႂ်းဢူၵ်းၼႂ်းၸႂ်ၶွင်ႁဝ်း။ ဢွၼ်သိုပ်ႇတူၺ်းတြႃးၵႂႃႇ တီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇၽႂ်မၼ်း။ မၢင်ၵမ်း မၼ်းၶူမ်း မၼ်းၵၢႆး မၼ်းၸဵပ်း မၼ်းသႅပ်ႇ မၼ်းတွတ်ႇ မၼ်းတဵၼ်ႈ လွင်ႈမၼ်းၽုတ်းပေႃႇပဵၼ်မႃးသေလႄႈ လူႉလႅဝ်ၵႂႃႇ။ လွင်ႈမၼ်းပဵၼ်ပဵၼ်လူႉလူႉ မၼ်းပဵၼ်သင် ပဵၼ်တုၵ်ႉၶသၸ်ႉၸႃႇ။ ႁႂ်ႈႁူႉၸၵ်းႁၼ်ထိုင် တြႃးမၢၼ်ႇမႅၼ်ႈသိုဝ်ႈၸႂ်ႈ။ ၵႂၢမ်းမၢၼ်ႇမႅၼ်ႈသိုဝ်ႈၸႂ်ႈ ဢၼ်ပဵၼ်ၽႃႇသႃႇပႃႇလိဝႃႈ ပဵၼ်သၸ်ႉၸႃႇ။ ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ မီးယူႇသၢမ်မဵဝ်း။ ပရိယတ်ႉတိသႃႇသၼႃႇ၊ ပတိပတ်ႉတိသႃႇသၼႃႇ၊ ပတိဝေႇထသႃႇသၼႃႇ ၼႆ မီးယူႇသၢမ်မဵဝ်း။ မိူၼ်ၸိူင်ႉၼင်ႇ ပရိယတ်ႉတိသႃႇသၼႃႇၼႆႉ ၸိူဝ်းၸဝ်ႈယၢၼ်သင်ႇၶႃႇၶဝ်ၸဝ်ႈ ဢၢၼ်ႇလိၵ်ႈသွၼ်ထမ်းၸိူင်ႉၼၼ်။ ၼင်ႇသႃႇသၼႃႇၽြႃးပဵၼ်ၸဝ်ႈ တေၵႂႃႇလႆႈယိုၼ်းယၢဝ်းၶၢဝ်းႁိုင်ၼၼ်ႉ ဢွၼ်ၵၼ်ဢၢၼ်ႇလိၵ်ႈသွၼ်ထမ်း ၵႂၢမ်းသွၼ်ၽြႃးပဵၼ်ၸဝ်ႈ။ မိူၼ်ၸိူင်ႉၼင်ႇ ႁဝ်းမႃးပတိပတ်ႉတြႃးၼႆႉၼႆၵေႃႈ ယၢမ်းလဵဝ် ၸဝ်ႈသပ်းလႅင်းၼႄႁႂ်ႈယူႇ ၽွင်းသွၼ်ႁဵၼ်းယူႇၼႆၵေႃႈ ၵႂၢမ်းသင်ႇၵႂၢမ်းသွၼ် ဢဝ်ၼႂ်းလိၵ်ႈမွၼ်းထမ်း ၵႂၢမ်းၽြႃးပဵၼ်ၸဝ်ႈ မႃးလၢတ်ႈၼႄႁႂ်ႈ။ ဢၼ်ၼႆႉပဵၼ်ပရိယတ်ႉတိသႃႇသၼႃႇၼင်ႇၵဝ်ႇၼႆႉ။ ၵူၺ်းၼႃႇ ႁဝ်းၼႆႉၵေႃႈ တွပ်ႇ လိၵ်ႈၶဝ် မိူၼ်ၸိူင်ႉၼင်ႇၶဝ် ဢဝ်ႁဵတ်းမႃး တႃႇမႃးၸႂ်ႉတိုဝ်း သဵၼ်ႈတၢင်းသၢႆတၢင်း တႃႇတေပတိပတ်ႉတြႃး။ ဢၼ်ၼႆႉပဵၼ်ပရိယတ်ႉတိသႃႇသၼႃႇ။ ပတိပတ်ႉတိသႃႇသၼႃႇ ဢၼ်ဝႃႈၼႆႉ လွင်ႈၵျၢင်ႉၵမ်ထုၵ်ႇတၢင်ႇ 13 ပိူင်ႁိုဝ် ဢမ်ႇၼၼ် လွင်ႈမီးဝူတ်ႈတြႃး ႁဵတ်းတေႃႇသြႃႇသမႃးၸိူဝ်းၼၼ်ႉ ၼႆႉၵေႃႈပဵၼ်ပတိပတ်ႉတိသႃႇသၼႃႇ။ မိူၼ်ၵၼ် ပတိပတ်ႉတိသႃႇသၼႃႇ လွင်ႈၵျၢင်ႉၵမ်သိၼ် သီႇလလႄႈ သမႃႇထိလႄႈ ဝိပသ်သၼႃႇလႄႈ ၸိူဝ်းၼႆႉပဵၼ်ပတိပတ်ႉတိသႃႇသၼႃႇၼႆႉ။ မိူၼ်ၸိူင်ႉၼင်ႇႁဝ်းမႃးႁဵတ်းၵၢၼ်တြႃးယၢမ်းမိူဝ်ႈလဵဝ် မႃးၽႄႈတိူင်း ၺၢၼ်ႇၼၼ်ႉ ၶၼ်ႇထႃႇပဵၼ်လူႉယူႇၼႆႉ ႁဝ်းၸွမ်းဢဝ်ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ ဢၼ်ၼႆႉႁွင်ႉၸိုဝ်ႈဝႃႈ ပတိပတ်ႉတိသႃႇသၼႃႇ။ မိူဝ်ႈယၢမ်းၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉၼၼ်ႉၼႃႇ ဢၼ်ၼႆႉပဵၼ်ပတိပတ်ႉတိသႃႇသၼႃႇ။ မိူဝ်ႈၽွင်းထွမ်ႇဢဝ်ၶေႃႈသင်ႇသွၼ်ၸိူဝ်းၼႆႉ ၼႆႉသမ်ႉပဵၼ်ပရိယတ်ႉတိသႃႇသၼႃႇ။ ယင်းမီးထႅင်ႈၶေႃႈဝႃႈ ပတိဝေႇထသႃႇသၼႃႇၼႆႉ ဢၼ်ၼႆႉ ပတိဝေႇထသႃႇသၼႃႇ ဢၼ်ဝႃႈၼႆႉ ပေႃးလၢတ်ႈဢဝ်ႁူဝ်ႁုပ်ႈမၼ်းၼၼ်ႉတႄႉ ဢၼ်ၺၢၼ်ႇၵႂႃႇၸူၵ်းၽွၵ်ႈႁၼ်ထိုင် တြႃးသၸ်ႉၸႃႇသီႇပိူင်ႁေလႄႈ ပဵၼ်ဢရိယႃႇၼၼ်ႉ ႁူပ်ႉႁၼ်ထိုင်မၵ်ႉသီႇပိူင် ၽူဝ်ႇသီႇပိူင် ၼိပ်ႉပၢၼ်ႇတြႃးၼၼ်ႉၼႆႉ ပဵၼ်ဢရိယႃႇၼၼ်ႉၼႃႇ။ ဢၼ်ၼႆႉပဵၼ်ပတိဝေႇထသႃႇသၼႃႇၼႆႉ ပေႃးမႅင်ႇၽႄၵႂၢင်ႈမီးၼမ်ၼႃႇ ပတိဝေႇထၼႆႉ ၵႂၢမ်းမၼ်းဝႃႈ ပတိဝေႇထ မၼ်းၸူၵ်းၽွၵ်ႈသေလႄႈႁူႉၼႃႇ။ ဢၼ်ၵႂႃႇၸူၵ်းၽွၵ်ႈၼၼ်ႉၼႃႇ ပဵၼ်ပတိဝေႇထ။ ၵွပ်ႈၼႆ ၸဝ်ႈၸင်ႇပေႃးဝႃႈ ပေႃးမိူဝ်ႈၼင်ႈၽႃႇဝၼႃႇယူႇ မိူဝ်ႈမၼ်းၸဵပ်းသႅပ်ႇမၼ်း ယႃႇပေၵိုင်ႉၵၢင်ႉယႃႉ ၺၢၼ်ႇၼႆႉ မၼ်းတေၸီႉၶဝ်ႈထိုင်ၼႂ်းမၼ်းၵႂႃႇလႆႈဢႃႈ။ ပေႃးဝႃႈႁဝ်းပတိပတ်ႉတြႃးၼႆႉ မၼ်းတေၵႂႃႇႁၼ်ထိုင်သင် မၢင်ပွၵ်ႈၼႆႉ ၺၢၼ်ႇၼႆႉ ၸူၵ်းၽွၵ်ႈႁူႉႁၼ်ထိုင်သၽႃႇဝတြႃး ၼႆၵေႃႈ ယူႇတွၼ်ႈၼၼ်ႉ ၸင်ႇၵႂႃႇၸူၵ်းၽွၵ်ႈသေလႄႈ ႁူႉႁၼ်ထိုင်လၵ်ႉၶၼႃႇသၢမ်ပိူင် ၸိူဝ်းၼႆႉၵေႃႈ ပဵၼ်ပတိဝေႇထဢၼ်ၼိုင်ႈယူႇ။ ၵူၺ်းၼႃႇ မၼ်းပႆႇပႃးထိုင်တီႈၼႂ်းမၵ်ႉၽူဝ်ႇၼၼ်ႉ။ ပတိဝေႇထသႃႇသၼႃႇၼႆႉ ဢၼ်ၼႆႉတႄႉ ပေႃးတေႁူဝ်ႁုပ်ႈမၼ်းလၢတ်ႈၼၼ်ႉတႄႉ တေလႆႈဝႃႈ ၺၢၼ်ႇဢၼ်ၵႂႃႇၸူၵ်းၽွၵ်ႈသေလႄႈ ႁူႉႁၼ်ထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်ပတိဝေႇထၶွင် တီႈယိူင်းဢၢၼ်းမၼ်းၼၼ်ႉ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ႁႂ်ႈမီးသတိ ႁူႉၸွမ်းတီႈတူဝ်ႁဝ်း ႁူႉၸွမ်းတီႈၸႂ်ႁဝ်း။ မိူဝ်ႈဝႃးလၢတ်ႈၼႄမႃးတီႈၼႂ်း သမ်ႇယေႃးၸၼ်ႇသၢမ်ၶေႃႈ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပ်ႉပတပရႃႇမႃႇသ ဢၼ်မၼ်းမတ်ႉတူဝ်မတ်ႉၸႂ်ၶွင်ႁဝ်းယူႇ။ ပေႃးဝႃႈႁဝ်းပတိပတ်ႉတူၺ်းၵႂႃႇတိၵ်းတိၵ်း ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၵႂႃႇ တူၺ်းၵႂႃႇ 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 ပုၵ်ႉၵူဝ်ႇမၢင်ၵေႃႉ မၼ်းၸႅင်ႈငၢႆႈငၢႆႈလႆႈတြႃး မၼ်းလႆႈၽႂ်း၊ မၢင်ၵေႃႉသမ်ႉ ၸႅင်ႈယၢပ်ႇယၢပ်ႇ ႁဵတ်းၸိူင်ႉတေလႆႈၼႆ။ ယူႇတီႈပႃႇရမီႇ ဢၵျွင်းဝၼ်းၼင်ႇၽႂ်မၼ်း။ ႁႂ်ႈမီးသတိ ႁူႉၸွမ်းတီႈတူဝ် ႁူႉၸွမ်းတီႈၸႂ် ႁူႉၸွမ်းဝေႇတၼႃႇ။ မၢင်ၵမ်း ၸႂ်ၼေႃႈ မၼ်းလႆဢွၵ်ႇၵႂႃႇၵေႃႈ ၵႂႃႇႁူႉၸွမ်းၼႆ ၶိုၼ်းၶဝ်ႈၶိုၼ်းမႃး။ မၢင်ဝၼ်း မၢင်ဝၼ်းၼၼ်ႉ ႁဝ်းၼင်ႈၽႃႇဝၼႃႇ သမ်ႇပေႃးတၼ်း မိူၼ်ၺၢၼ်ႇၶၼ်ႇထႃႇပဵၼ်လူႉ မိူၼ်ၸိူင်ႉၼင်ႇ ၼိပ်ႉပၢၼ်ႇၼႆႉ ယူႇတေႃႇၼႃႈတေႃႇတႃ သမ်ႇပေႃးတေဢဝ်မိုဝ်းၵႂႃႇဝၵ်းတၢႆဢဝ် တၢဝ်းဢဝ်လႆႈ ၸိူင်ႉၼၼ်ၼႃႇ။ မၢင်ဝၼ်း မၢင်ဝၼ်းၼႆႉ ၵေႃႈႁူႉၸွမ်းဝႃႈ ဢေႃႈ ၸႂ်ပဵၼ်ၸိူင်ႉၼႆၼေႃႈ။ မၢင်ဝၼ်း မၢင်ဝၼ်း သမ်ႉပတိပတ်ႉတြႃး သမ်ႇပေႃးတၼ်း မိူၼ်ၸိူင်ႉၼင်ႇ ၵူၼ်းဢမ်ႇမေႃပတိပတ်ႉသေဢိတ်း ဝၵ်းဢၼ်ၼႆႉ တၢဝ်းဢၼ်ၼႆႉၵေႃႈ ဢမ်ႇလႆႈ။ မၢင်ဝၼ်း သမ်ႉပဵၼ်ၸိူင်ႉၼႆ။ ၵေႃႈလူဝ်ႇႁူႉၸွမ်းမၼ်း သၽႃႇဝတြႃး ဢီႈသင်သေဝႃႈ ဢၼ်မၼ်းၽုတ်းဢွၵ်ႇမႃးတီႈတူဝ်ႁဝ်း ၸႂ်ႁဝ်း မီးသၽေႃးပဵၼ်ႁေ လူႉႁေ ပဵၼ်ႁေ လူႉႁေ။ ပေႃးၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ မၼ်းၸပ်းမၵ်ႉၸပ်းၽူဝ်ႇဝႆႉဢႃႈ။ ၶၼ်ႇထႃႇပဵၼ်လူႉၼႆႉ တေႃႇတေၶႅၼ်ႇဝႆႉၵူၺ်းဢေႃႈ။ ၸူဝ်ႈၽွင်းတူၺ်းပဵၼ်လူႉ မၢင်ၵေႃႉၼႆႉ မၼ်းဢဝ်ၾႆးၾႃႉမႃးသွတ်ႇပုပ်ႉၼႆႉ ဢၼ်ပဵၼ်လူႉၼႆႉ သုတ်းၵႂႃႇတၢင်းၼႃႈတၢင်းတႃမၼ်းၼႃႇ။ ဢၼ်ပဵၼ်လူႉသုတ်းၵႂႃႇယဝ်ႉ ပေႃးဝႃႈၵေႃႈ ပေႃးလေႃးၵုတ်ႉတရႃႇမၵ်ႉၼႆႉ ပေႃႇမႃးၵေႃႈ ၽူဝ်ႇၼႆႉ ၸွမ်းမႃးၽၢႆႇလင်မၼ်းၵမ်းလဵဝ် ဢမ်ႇမီးသင်ၶၼ်ႈၵၢင်မၼ်း ပဵၼ်ဢၼၼ်ႇတရပတ်ႉၸယေႃးၼႆႉ ဢၼ်ၼႆႉ ပဵၼ်ဢၼၼ်ႇတရပတ်ႉၸႆး။ ပေႃး တီႈၼႂ်းၵုင်ႇတြႃးႁူၵ်းပိူင်ဝႃႈၼႃႇ ဢၵႃႇလိၵေႃးၼႆႉ ဢမ်ႇလိူၵ်ႈၶိင်ႇလိူၵ်ႈယၢမ်း မၼ်းပၼ်ၽွၼ်းလီမႃးၵမ်းလဵဝ်။ ပေႃးႁူပ်ႉထူပ်းႁၼ်ထိုင်မၢၵ်ႇမႃးၵေႃႈ ၽူဝ်ႇၼႆႉၸွမ်းမႃးၵမ်းလဵဝ်။ ပေႃးၵူၼ်းၺၢၼ်ႇလႅတ်း ၼႂ်းၺၢၼ်ႇထိူင်း မၼ်းၵေႃႈပိူင်ႈၵၼ်တီႈၼႆႈ။ ၵူၼ်းၺၢၼ်ႇလႅတ်းၼႆႉ ၽူဝ်ႇတေမႃးသၢမ်ၶၼႃႇ။ ပေႃးၺၢၼ်ႇထိူင်းၼႆႉ မႃးသွင်ၶၼႃႇၵမ်းၼႆႉ ဝၢႆးလူၺ်ႈသဵင်ၼၼ်ႉ ၶဝ်ႈၵႂႃႇတီႈၼႂ်းၽဝင်ႇၵၸိတ်ႉ မိူၼ်ၸိူင်ႉၼွၼ်းလပ်းၵႂႃႇ။ ၵိလေႇသႃႇ ဢၼ်ဝႃႈၼႆႉ လွင်ႈၸၢင်ႈမေႃႁဵတ်းႁႂ်ႈၸႂ်ႁဝ်းၵဝ်ႇသဝ်ႈဝဝ်းမွင် မၼ်းဝူၺ်ႇမၼ်းႁၢင်ႉၼၼ်ႉ ၸၢင်ႈမေႃႁဵတ်းႁႂ်ႈၸႂ်ႁဝ်းၵဝ်ႇသဝ်ႈဝဝ်းမွင် ႁဵတ်းႁႂ်ႈၸႂ်ႁဝ်းလိူတ်ႇႁွၼ်ႉ ၸိူဝ်းၼႆႉပဵၼ်ၵိလေႇသႃႇ။ ၸွမ်းၼင်ႇၸၼ်ႉတြႃးၸၼ်ႉလႂ်ၸၼ်ႉၼၼ်ႉ ပေႃးဝႃႈၶဝ်ႈသူႇထိုင်မၵ်ႉၽူဝ်ႇၵႂႃႇယဝ်ႉ ပေႃးဝႃႈၵေႃႈ မိူၼ်ၼင်ႇပဵၼ်သေႃးတႃႇပတ်ႉတိမၵ်ႉၽူဝ်ႇၼႆႉ မၼ်းတေတႅပ်းၶၢတ်ႇလႆႈသင်။ ပေႃးၼႂ်းသမ်ႇယေႃးၸၼ်ႇဝႃႈၼၼ်ႉ တႅပ်းၶၢတ်ႇလႆႈသၢမ်သဵၼ်ႈ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပ်ႉပတပရႃႇမႃႇသ ပေႃးမၼ်းၶၢတ်ႇပႅတ်ႈၵႂႃႇယဝ်ႉၼႆ ၵမ်းၼႆႉ မိူဝ်ႈယၢမ်းႁူပ်ႉထူပ်းမၵ်ႉၼၼ်ႉၼႃႇ မၼ်းတႅပ်းၶၢတ်ႇပႅတ်ႈဢႃႈ တီႈၼၼ်ႈၼႃႇ။ ၽူဝ်ႇၼႆႉ မိူၼ်ၼင်ႇၼမ်ႉ မၼ်းမႃးလေႃႇသႂ်ႇ လေႃႇသႂ်ႇ ပေႃးတေမႃးတႅၵ်ႈၼႄ ဢုပမႃႇမၼ်း ထၢၼ်ႇၾႆးလႅင်းလႅင်းၼၼ်ႉ ဢဝ်ၼမ်ႉပုင်းၼိုင်ႈမႃးလေႃႇသႂ်ႇသူႇၼႆႉ မၼ်းယဵၼ်ၵႂႃႇယဝ်ႉ ဢၼ်မႆႈမႆႈမၼ်းၼၼ်ႉ ၵူၺ်းၼႃႇ ၵႂႃႇယိပ်းယင်းပႆႇလႆႈ ဢၢႆမႆႈတိုၵ်ႉမီးဝႆႉယူႇ။ ဢၼ်မၼ်းလႅင်းလႅင်းတႄႉ ဢဝ်ပုင်းၼမ်ႉပုင်းမႃးလေႃႇ မၼ်းယဵၼ်ၵႂႃႇသူႇ ၵူၺ်းၼႃႇ ၵိုင်ႉၵၢင်ႉၵႂႃႇယိပ်းယင်းပႆႇလႆႈ။ ၼႆႉၵမ်းၼႆႉ ၶိုၼ်းဢဝ်ၼမ်ႉမႃးထႅင်ႈ 10 ပုင်း 100 ပုင်း 1000 ပုင်း လေႃႇယဝ်ႉလေႃႇထႅင်ႈ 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 မၼ်းယဵၼ်ပႅတ်ႈၵႂႃႇၵမ်းၼႆႉ ၵႂႃႇယိပ်းဢဝ်လႆႈ မၼ်းပဵၼ်သင်။ ၼႆႉပဵၼ်တီႈတႅၵ်ႈၼႄ ဢုပမႃႇမၼ်း။ ၽူႈဢၼ်မၼ်းႁူပ်ႉထူပ်းႁၼ်ထိုင်မၵ်ႉၽူဝ်ႇၼၼ်ႉ မိူဝ်ႈယၢမ်းႁၼ်ၶၼ်ႇထႃႇပဵၼ်သုတ်းၵႂႃႇယဝ်ႉ ပေႃးဝႃႈၵေႃႈ မၵ်ႉၼႆႉပေႃႇမႃး ၽူဝ်ႇၼႆႉၶိုၼ်းမႃး ဢဝ်ဢိူမ်ႈဢီႈသင်ပႅတ်ႈဢႃႈ ဢဝ်ဢိူမ်ႈၸၢမ်ႇၸိူပ်ႇဢီႈသင်ပႅတ်ႈဢႃႈထႅင်ႈ လေႃႇယဵၼ် လေႃႇယဵၼ် လေႃႇယဵၼ်ပႅတ်ႈဢႃႈ။ ဝၢႆးသေၼၼ်ႉၼႃႇ ၵမ်းၼႆႉ မၼ်းယဵၼ်ၵႂႃႇယဝ်ႉၼႆ ၵမ်းၼႆႉ ၵိလေႇသႃႇၸိူဝ်းၼၼ်ႉ တႅပ်းၶၢတ်ႇယဝ်ႉ မိူဝ်ႈလႂ်ၼႆၵေႃႈ ဢမ်ႇၶိုၼ်းပေႃႇမႃးထႅင်ႈ။ ပုၵ်ႉၵူဝ်ႇပတိပတ်ႉတြႃး ၶဝ်ႈသူႇမၵ်ႉၽူဝ်ႇ ပဵၼ်ၸိူင်ႉႁိုဝ် တူၺ်းပဵၼ်လူႉၵႂႃႇ လွင်ႈမၼ်းၶူမ် မၼ်းၶၢႆး မၼ်းၸဵပ်း မၼ်းသႅပ်ႇ မၼ်းတွတ်ႇ မၼ်းတဵၼ်ႈ မၢင်ၵမ်းၸႂ်လီ မၢင်ၵမ်းၸႂ်ႁၢႆႉ မၢင်ၵမ်းၸႂ်သၢၵ်ႈၸႂ်ၸႃႉ မၢင်ၵမ်းၸႂ်ၸူမ်းသိူဝ်း မၢင်ၵမ်းၸႂ်ၶီၶီငဝ်ငဝ် ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ၸဵမ်ၼႂ်းတူဝ် ၸဵမ်ၼွၵ်ႈတူဝ် ၸဵမ်တူဝ် ၸဵမ်ၸႂ် ႁူႉၸွမ်းလွင်ႈမၼ်းပဵၼ်မၼ်းလူး။ မၢင်ၵေႃႉ မိူၼ်ၼင်ႇၾႆးၾႃႉမႃးသွတ်ႉပရုပ်ႉၼႆ ႁၼ်ပဵၼ်ၼူၼ်ႉၼႆ သုတ်းပႅတ်ႈၵႂႃႇ။ ပေႃးပဵၼ်ၼူၼ်ႉသုတ်းၵႂႃႇယဝ်ႉၼႆ ၵေႃႈမိူဝ်ႈမၼ်းတိုၼ်ႇႁူႉတူဝ်မၼ်း မိူၼ်ၸိူင်ႉၼင်ႇၵူၼ်းၼွၼ်းလပ်းၵႂႃႇ တိုၼ်ႇႁူႉတူဝ်မႃး။ ပေႃးမိူၼ်ၸိူင်ႉၼင်ႇၼွၼ်းလပ်းၵႂႃႇ တိုၼ်ႇႁူႉတူဝ်မႃး ပေႃးဝႃႈၵေႃႈ ၵမ်းၼႆႉ မၼ်းတေမႃးဝူၼ်ႉၼႃႇ မိူဝ်ႈၵႆႈၵဝ်တူၺ်းတြႃးၼၼ်ႉ တူၺ်းလူး မၼ်းၸဵပ်း မၼ်းသႅပ်ႇ မၼ်းတမ် မၼ်းတႅင်း ၸိၵ်းႁူဝ်တေႃႇပၢႆတိၼ်ၼႃႇ မၼ်းၵေႃႈၼႆႉ တူၺ်းၵႂႃႇ မိူၼ်ၼင်ႇၾႆးၾႃႉမႃးသွတ်ႉပရုပ်ႉၼႆ ႁၢႆၵႂႃႇၼႂ်းၵႅၼ်ႇ ႁၢႆၵႂႃႇတီႈလႂ်ၼႆ မၼ်းမႃးဝူၼ်ႉၼႃႇ။ ဢၼ်မၼ်းဝူၼ်ႉၵႂႃႇဝူၼ်ႉၶိုၼ်း ဝူၼ်ႉၵႂႃႇဝူၼ်ႉၶိုၼ်း ဢၼ်ၼႆႉႁွင်ႉၸိုဝ်ႈ ပၸဝၵ်ႉၶၼႃႇၺၢၼ်ႇ ဝႃႈဢၼ်ၼႆႉ ၺၢၼ်ႇ 16 ၺၢၼ်ႇ 16 ဢၼ်ပဵၼ်ဢၼ်ၼႆႉ ဝူၼ်ႉတူၺ်းသဵၼ်ႈတၢင်းမၵ်ႉၽူဝ်ႇ လွင်ႈမၼ်းယဵမ်ႈယဵၼ်ၵႂႃႇ ၼိပ်ႉပၢၼ်ႇ သၢမ်ၶေႃႈၼႆႉ ၵူၼ်းႁူႉလိၵ်ႈၵေႃႈဝူၼ်ႉ ၵူၼ်းဢမ်ႇႁူႉလိၵ်ႈၵေႃႈဝူၼ်ႉ ဝူၼ်ႉၵူႈၵေႃႉ။ ဢေႃႈ ၵိလေႇသႃႇၸိူဝ်းၼၼ်ႉ မၼ်းၶၢတ်ႇၵႂႃႇယဝ်ႉ။ ဢေႃႈ သမ်ႇယေႃးၸၼ်ႇၸိူဝ်းၼၼ်ႉ မၼ်းၶၢတ်ႇၵႂႃႇယဝ်ႉ။ ဢၼ်ပဵၼ် သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပ်ႉပတပရႃႇမႃႇသ သၢမ်သဵၼ်ႈၼႆႉ ၼႂ်းဢူၵ်းၼႂ်းၸႂ်ၵဝ် ဢမ်ႇမီးယဝ်ႉႁေ မၼ်းၶၢတ်ႇယဝ်ႉႁေ။ တင်ႈတႄႇၶိင်ႇၼၼ်ႉ ယၢမ်းၼၼ်ႉမႃး ဢၼ်ၼႆႉၶၢတ်ႇၵႂႃႇယဝ်ႉ ဢမ်ႇမီးယဝ်ႉၼႆ ၵမ်းၼႆႉ မၢင်ၸိူဝ်းၵေႃႈဝူၼ်ႉ မၢင်ၸိူဝ်းၵေႃႈဢမ်ႇဝူၼ်ႉ။ ဢေႃႈ သမ်ႇယေႃးၸၼ်ႇ 10 သဵၼ်ႈၼၼ်ႉၼႃႇ ယင်းမီးထႅင်ႈၸဵတ်းသဵၼ်ႈၵွၼ်ႇ။ ၵေႃႈလူဝ်ႇၶတ်းၸႂ် ႁႂ်ႈၸိူဝ်းၼၼ်ႉ သမ်ႉပေႃးၶၢတ်ႇ လူဝ်ႇၶတ်းၸႂ်ႁဵတ်းၵၢၼ်တြႃးၵွၼ်ႇ လူဝ်ႇပွင်ၽႄတြႃးထႅင်ႈၵွၼ်ႇၼႆ မၢင်ၸိူဝ်းၵေႃႈဝူၼ်ႉ မၢင်ၸိူဝ်းၵေႃႈဢမ်ႇဝူၼ်ႉ။ ၵေႃႉလႂ်မၼ်းမီးပရိသုတ်ႉတၼမ်ၼၼ်ႉ ပေႃးၼႆ မၼ်းတေဝူၼ်ႉတင်းႁႃႈၶေႃႈ။ ၸင်ႇဝႃႈ သေႃးတႃႇပတ်ႉတိမၵ်ႉၽူဝ်ႇၼႆႉ ၵေႃႉလႂ်မၼ်းၶဝ်ႈသူႇထိုင်ယဝ်ႉ ပေႃးဝႃႈၵေႃႈ ပဵၼ်သေႃးတႃႇပၼ်ႇယဝ်ႉ ပေႃးဝႃႈၵေႃႈ မၼ်းတေဝူၼ်ႉ ပၸ်ႉၸဝၵ်ႉၶၼႃႇ မီးယူႇႁႃႈၶေႃႈၼႆႉ။ မိူဝ်ႈၵႆႈလၢတ်ႈၼႄမႃး ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇထသႃႇသၼႃႇၼႆႉ ၵႂၢမ်းပတိဝေႇထၼႆႉ မၼ်းမီးယူႇသွင်မဵဝ်းၼႆႉ။ ဢႃႇရမ်ႇမၼပတိဝေႇထ ၸဵမ်ၼင်ႇ ဢသမ်ႇမေႃးႁပတိဝေႇထၼႆႉ မီးယူႇသွင်မဵဝ်း။ ဢႃႇရမ်ႇမၼပတိဝေႇထၼၼ်ႉ ၺၢၼ်ႇၼႆႉ ၸူၵ်းၽွၵ်ႈ တီႈဢႃႇယုမၼ်း ႁၼ်ပဵၼ်လူႉၼၼ်ႉ သုတ်းၵႂႃႇတႂ်ႈၼႃႈတႂ်ႈတႃၼၼ်ႉၼႃႇ ၶိင်ႇလႂ်ယၢမ်းလႂ်ၼႆႉ ဢၼ်ၼႆႉပဵၼ်မၢႆၼိုင်ႈၼႃႇ။ ဢသမ်ႇမေႃႇႁပတိဝေႇထၼႆႉသမ်ႉ ၵွပ်ႈပိူဝ်ႈၺၢၼ်ႇၼႆႉ ႁၼ်ထိုင်ပဵၼ်လူႉသုတ်းၵႂႃႇလီငၢမ်းယဝ်ႉ၊ ႁၼ်တီႈၸိုင်ႈမျၢတ်ႈၼိပ်ႉပၢၼ်ႇလီငၢမ်းယဝ်ႉ၊ ဢမ်ႇမီးလွင်ႈငမ်းငဝ်းယဝ်ႉ၊ ပဵၼ်လူႉၼႆႉ မေႃသုတ်းလႆႈတႄႉဢေႃႈ။ ၺၢၼ်ႇမၼ်းၸႅင်ႈလႅင်းလီလီ ဢမ်ႇမီးလွင်ႈငမ်းငဝ်းတီႈၼႆႈ။ ဢၼ်ၼႆႉႁွင်ႉၸိုဝ်ႈ ဢသမ်ႇမေႃႇႁပတိဝေႇထ တၢင်းႁူႉၼႆႉ။ ပေႃးဝႃႈ ၵေႃႉလႂ်မၼ်းပတိပတ်ႉမႃးထိုင်လႆႈတီႈၼႆႈ ပေႃးၼႆ ပဵၼ်ဢရိယႃႇ တီႈၼမ်သုတ်းမၼ်း တေလႆႈၵိူတ်ႇတၢႆ ၵိူတ်ႇတၢႆထႅင်ႈၸဵတ်းၸၢတ်ႈၵူၺ်းယဝ်ႉဝႃႈ။ သမ်ႇသရႃႇဝတ်ႉတုၵ်ႉၶလူင်ၼႆႉ မၼ်းၵေႃႈ ႁိူတ်ႇႁႅင်ႈပႅတ်ႈၵႂႃႇၸိူဝ်းၼၼ်ႉ။ မီးလွင်ႈမၵ်းၶၢၼ်းမၼ်းၼေႃႈ သေႃးတႃႇပၢၼ်ႇပုၵ်ႉၵူဝ်ႇၼႆႉ လီႁဵတ်း လီႁဵတ်း လီၽႄႈတိူၼ်း ၺၢၼ်ႇၶၼ်ႇထႃႇပဵၼ်လူႉၼႆႉ ႁဝ်းၵၢမ်ႇလီမုၼ်မျၢတ်ႈ မီးတိုဝ်ႉတၢင်းလႆႈမႃးပတိပတ်ႉယူႇ ဢွၼ်သိုပ်ႇတူၺ်းတြႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇလႄႈ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လူမ်းလူမ်း ၸိၵ်းႁူဝ်တေႃႇပၢႆတိၼ် သၽႃႇဝတြႃး ဢီႈသင် ဢီႈသင်ပေႃႇမႃး သၢၼ်ၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ မၢင်ၵမ်းၸႂ်လီ မၢင်ၵမ်းၸႂ်ႁၢႆႉ ဢီႈသင် ဢီႈသင်ပေႃႇ မီးသၽေႃးပဵၼ်ႁႂ်ႈလူႉႁႂ်ႈပဵၼ် ၺၢၼ်ႇႁူႉၸွမ်းမၼ်းတိၵ်းတိၵ်း ႁူႉၸွမ်း ႁူႉၸွမ်း ပွႆႇဝၢင်း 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 ဢွၼ်သိုပ်ႇတူၺ်းတြႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်းႁႂ်ႈပဵၼ်ၽွၼ်းလီၵူႈၽႂ်မၼ်း။ ဢွၼ်သိုပ်ႇတူၺ်းတြႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။